ႁႂ်ႈမေႃၽၢင်ႉတူဝ်သေ ယူႇၵႂႃႇလႄႈ။ သင်ဝႃႈႁဝ်းႁဵတ်းလွင်ႈလီတေႃႇၽႂ်ယဝ်ႉ ယင်းထုၵ်ႇႁၵ်းလင်ယူႇ ပေႃးၼႆၸိုင် လူဝ်ႇလႆႈတွင်းဝႆႉလွင်ႈၼိုင်ႈဝႃႈ ႁဝ်းဢမ်ႇလႆႈႁဵတ်းၽိတ်းပိူင်ႈ။ ၵူၺ်းၵႃႈ ၵူၼ်းၵေႃႉဢၼ်ႁၵ်းလင်ႁဝ်းၼၼ်ႉၵူၺ်း မၼ်းလႆႈႁဵတ်းၽိတ်းပိူင်ႈ။ ၵွပ်ႈပိူဝ်ႈၶေႃႈၵႂၢမ်းၼၼ်ႉ ပွင်ႇဝႃႈ ၶဝ်လႆႈႁပ်ႉလွင်ႈလီလီလႄႈ လွင်ႈယုမ်ႇၸႂ်တီႈႁဝ်း ပွၵ်ႈလဵဝ်ၵူၺ်းလႄႈ တေဢမ်ႇမီးဝၼ်းလႆႈထႅင်ႈယဝ်ႉ။ ၵူၼ်းမိူဝ်ႈၵွၼ်ႇၶဝ်လၢတ်ႈဝႆႉဝႃႈ ႁႂ်ႈၽၢင်ႉတူဝ်ၵူၼ်းပႅၵ်ႇၼႃႈ။ ၵူၺ်းၵႃႈ တီႈဢၼ်လႆႈထူပ်းၺႃးမႃး ပဵၼ်ၵူၼ်းႁူႉၸၵ်းလႄႈ ၵူၼ်းၸမ်တူဝ်ၵူၺ်း။ ၵုမ်ႇမိုဝ်ႉတူၺ်းႁၼ်လႄႈ ၽၢင်ႉမိတ်ႈၵူၺ်း ဢၼ်ဝႃႈမၼ်းမေႃဝၢတ်ႇတိူဝ်ႉမိုဝ်း။ ထိုင်တီႈလိုမ်းၽၢင်ႉဝႃႈ ၽႅၼ်ႇၸေႈၵေႃႈ ၸၢင်ႈမေႃဝၢတ်ႇတိူဝ်ႉမိုဝ်းပဵၼ်ယူႇ။ ဢၼ်လီသေပိူၼ်ႈတႄႉ ယုမ်ႇၸႂ်လႄႈ သိုဝ်ႈယူဝ်းတေႃႇတူဝ်ၵဝ်ႇၼႆႉ လီသေပိူၼ်ႈယဝ်ႉ။